ၵွပ်ႈသင် ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းရၶႅင်ႇၵဝ် ဢမ်ႇယိုဝ်းၵၼ်။ ၸိူင်ႉၼင်ႇ ၸႄႈမိူင်းၸၢဝ်းၶိူဝ်းၶဝ် မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်းၼၼ်ႉ ၵႃႈတီႈမိူင်းရၶႅင်ႇၼႆႉၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇဝႆႉ လၢႆမူႇလၢႆၸုမ်းယူႇမိူၼ်ၵၼ်။ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင် ၼႂ်းမိူင်းရၶႅင်ႇၼႆႉ ၼိုင်ႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ ALP၊ ALA Arakan Liberation Party, Arakan Liberation Army၊ သွင် တပ်ႉသိုၵ်းပူတ်းပွႆႇရူဝ်ႇႁိၼ်ႇၵျႃႇ ARSA Arakan Rohingya Salvation Army၊ သၢမ် တပ်ႉသိုၵ်းရၶႅင်ႇ ULA AA United League of Arakan Arakan Army ၼႆႉ မီးဝႆႉသၢမ်ၸုမ်းၼင်ႇၼႆယဝ်ႉ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ ALP ALA မိူဝ်ႈပီ 1969 ၼၼ်ႉ ၶၢႆႇမူဝ်းလိၼ်း ဢွၼ်ႁူဝ်ၼမ်းၼႃႈၵူၼ်းၼုမ်ႇရၶႅင်ႇၵမ်ႈၽွင်ႈသေ ၶဝ်ႈသွၼ်ၵၢၼ်သိုၵ်း တီႈတပ်ႉသိုၵ်းယၢင်းၽိူၵ်ႇ KNU သေယဝ်ႉ တႄႇၶွတ်ႇၽွတ်ႈပႃႇတီႇလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ ALP ALA မႃးယဝ်ႉ။ ဝၢႆးၼၼ်ႉ ထိုင်မႃးၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 1977 ၼၼ်ႉ ၶၢႆႇမူဝ်းလိၼ်း ဢွၼ်ႁူဝ်ႁႅင်းၵူၼ်းသိုၵ်းရၶႅင်ႇ 300 ၵေႃႉသေ မုင်ႈၼႃႈမိူဝ်းၸူးမိူင်းရၶႅင်ႇယူႇယဝ်ႉ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇၼႆႉ ႁူမ်ႈဝႃႈ ၶဝ်လႆႈမိူဝ်းပၵ်းသဝ်းတူင်ႉၼိုင်ၶိုၼ်း ၼႂ်းမိူင်းရၶႅင်ႇယဝ်ႉၼႆသေတႃႉ ဢမ်ႇမီးၼမ်ႉၵတ်ႉ တႃႇႁူၺ်ႈသူၼ်းဢဝ်ၵူၼ်းၼုမ်ႇရၶႅင်ႇ ၶဝ်ႈႁၢပ်ႇၵၢၼ်သိုၵ်းၵူၺ်းဢမ်ႇၵႃး ၵၢၼ်တူင်ႉၼိုင် ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမုၼ်းလႅင်း ၼႂ်းမိူင်းရၶႅင်ႇၵေႃႈ ဢမ်ႇႁဵတ်းသင်ပၼ်လႆႈတႄႉတႄႉ။ ႁူမ်ႈဝႃႈ မီးတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇယဝ်ႉၼႆသေတႃႉ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈၶဝ်ၵုမ်းၵမ်ၸိူဝ်းၼၼ်ႉၵေႃႈ ဢမ်ႇလႆႈလွင်ႈဢုၼ်ႇၸႂ် တီႈၸုမ်းၶဝ်သင်သေ လွင်ႈသိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼၼ်ႉၵေႃႈ ယင်းတိုၵ်ႉမီးယူႇမိူၼ်ၵဝ်ႇၼၼ်ႉယဝ်ႉ။ ၵွပ်ႈဢမ်ႇမီးၵူၼ်းၼုမ်ႇၸုမ်းလႂ် ၶႂ်ႈၶဝ်ႈမႃးႁၢပ်ႇၵၢၼ်သိုၵ်းလႄႈ တႃႇပိုၼ်ၽႄႈဢမ်းၼၢတ်ႈၶဝ် ႁႂ်ႈတူဝ်ႈတင်းမိူင်းရၶႅင်ႇၵေႃႈ ဢမ်ႇပဵၼ်လႆႈ။ ထိုင်မႃးၼႂ်းပၢၼ်လူင်ပွင်ၸိုင်ႈတဵင်းသဵင် ၶိုၼ်ႈမႃးပဵၼ်လူင်ပွင်ၸိုင်ႈၼၼ်ႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ ၸင်ႇလႆႈမႃးလူင်းလၢႆးမိုဝ်း NCA ၸွမ်းလူင်ပွင်ၸိုင်ႈမၢၼ်ႈ ဝၼ်းထီႉ 5 4 လိူၼ် ပီ 2021 ၼၼ်ႉယဝ်ႉ။ တပ်ႉသိုၵ်းပူတ်းပွႆႇရူဝ်ႇႁိၼ်ႇၵျႃႇ ARSA ၵွပ်ႈလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း ၶွင်သိုၵ်းမၢၼ်ႈ ႁၢဝ်ႈႁႅင်းၶိုၼ်ႈမႃး ၼႂ်းၵႄႈၸၢဝ်းၶိူဝ်းပင်ႇၵလီႇ ဢမ်ႇၼၼ် ရူဝ်ႇႁိၼ်ႇၵျႃႇ ဢၼ်ယူႇသဝ်းၼႂ်းမိူင်းရၶႅင်ႇၼၼ်ႉသေ ၵူၼ်းၼုမ်ႇၸၢဝ်းၶိူဝ်းပင်ႇၵလီႇ ရူဝ်ႇႁိၼ်ႇၵျႃႇ လၵ်ႉလွမ်ၵပ်းသိုပ်ႇ ၵူၼ်းႁၢႆႉတတ်းၶေႃး ၼႂ်းမိူင်းဢႃႇၾၵၢၼ်ႇသတၢၼ်ႇ လႄႈ ပင်းၵလႃးတဵတ်ႉသေ လၵ်ႉၵေႃႇတင်ႈ တပ်ႉသိုၵ်းပူတ်းပွႆႇၸၢဝ်းရူဝ်ႇႁိၼ်ႇၵျႃႇ ARSA မႃး မိူဝ်ႈပီ 2013 ၼၼ်ႉယဝ်ႉ။ ဝၢႆးသေ ၶဝ်မီးၽူႈၶဝ်ႈၸုမ်း လႄႈ ၶိူင်ႈယိပ်းတၢၼ်ႇတၢၼ်ႇယဝ်ႉၼၼ်ႉ ၶဝ်ၸင်ႇဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ် မိူဝ်ႈဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ပီ 2016 ၼၼ်ႉသေ ၶဝ်ႈလူမ်ႈတပ်ႉႁၢၼ် လႄႈ ယႄးမၢၼ်ႈ တီႈမိူင်းရၶႅင်ႇပွတ်းႁွင်ႇၼၼ်ႉယဝ်ႉ။ ၵွပ်ႈတပ်ႉသိုၵ်းပူတ်းပွႆႇၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ ဢဝ်ဢဵၼ်ႁႅင်းသေ ႁူမ်ႈၶဝ်ႈလူမ်ႈတပ်ႉႁၢၼ် ယႄးမၢၼ်ႈၶဝ်လႄႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ ၸင်ႇလႆႈသူင်ႇသိုၵ်းၶဝ်ႈၵႂႃႇၵႂၢတ်ႇလၢင်ႉ တႄႉတႄႉဝႃႈဝႃႈ တေႃႇထိုင်ပေႃးလႆႈၶႃႈတၢႆ ဢႃႇယုသၢႆၸႂ် ၸၢဝ်းရူဝ်ႇႁိၼ်ႇၵျႃႇ ပဵၼ်ၵေႃပဵၼ်ၵွင်လႄႈ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်း မိူဝ်းပၵ်းသဝ်းယူႇတီႈမိူင်းပင်းၵလႃးတဵတ်ႉၼၼ်ႉယဝ်ႉ။ တပ်ႉသိုၵ်းရၶႅင်ႇ ULA AA မိူဝ်ႈပီ 2006 ၼၼ်ႉ ထုၼ်းမျၢတ်ႉၼၢႆႇ လႄႈ ၸဝ်ႈႁၢၼ်ၵုၼ်ႇမေႃႇ ၵႅမ်ႁူဝ်ပဝ်ႈသွင်သိုၵ်းၶၢင် KIA ႁူပ်ႉထူပ်းၵၼ်တီႈလၢႆႇၸႃႇသေ ထိုင်မႃးပီ 2009 ထုၼ်းမျၢတ်ႉၼၢႆႇ လႄႈ ၸုမ်းၵူၼ်းၼုမ်ႇရၶႅင်ႇ ႁႅင်းၵူၼ်း 26 ၵေႃႉ ဢွၼ်ၵၼ်ၶဝ်ႈမႃးသွၼ်ၵၢၼ်သိုၵ်း တီႈငဝ်ႈငုၼ်းလၢႆႇၸႃႇ မိူင်းၶၢင်ၼၼ်ႉယဝ်ႉ။ တႄႇၶွတ်ႇၽွတ်ႈတပ်ႉသိုၵ်းရၶႅင်ႇ AA မိူဝ်ႈဝၼ်းထီႉ 14 လိူၼ် ပီ 2009 ၼၼ်ႉယဝ်ႉ။ ထိုင်မႃးၼႂ်းပီ 2015 ၼၼ်ႉ တပ်ႉသိုၵ်းရၶႅင်ႇ လႆႈဢွၼ်ဢဝ်ႁႅင်းသိုၵ်းတင်းၼမ်သေ လတ်းၽၢၼ်ႇသၼ်လွႆၶၢင်ၶႅင် ၼႂ်းၸႄႈဝဵင်းပလႅၵ်ႉဝႃႉသေ ၶဝ်ႈမိူဝ်းၼႂ်းမိူင်းရၶႅင်ႇယူႇယဝ်ႉ။ တင်ႈတႄႇဢဝ်မိူဝ်ႈၼၼ်ႉမႃး ပၢင်တိုၵ်းသိုၵ်းသိူဝ် ၼႂ်းၵႄႈသိုၵ်းရၶႅင်ႇ လႄႈ သိုၵ်းမၢၼ်ႈၵေႃႈ ႁၢဝ်ႈႁႅင်းၶိုၼ်ႈမႃး ၵူႈမိုဝ်ႉၵူႈဝၼ်း။ ၵူၼ်းၼုမ်ႇၽူႈႁၵ်ႉၸၢတ်ႈရၶႅင်ႇၶဝ်ၵေႃႈ ဢွၼ်ၵၼ်ၽႃႈဝၢင်းၼႃႈၵၢၼ်ၶုၼ် ၼႂ်းလုမ်းလူင်ပွင်ၸိုင်ႈမၢၼ်ႈၼၼ်ႉသေ ၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉရၶႅင်ႇ တင်းၼမ်တင်းလၢႆယူႇယဝ်ႉ။ ႁူမ်ႈဝႃႈ တပ်ႉသိုၵ်းရၶႅင်ႇၶဝ် ဢမ်ႇတွၼ်ႉဢဝ်သၢႆမၢႆဢဵၼ်ႁႅင်းၵူၼ်းသိုၵ်းၶဝ် ဢွၵ်ႇမႃးလၢတ်ႈၼႄသေပွၵ်ႈ ဝႃႈၼႆသေတႃႉ ၽူႈလမ်းၶၢတ်ႈၵၢၼ်သိုၵ်းၶဝ်တႄႉ ဢွၼ်ၵၼ်လမ်းၶၢတ်ႈဝႆႉဝႃႈ ဢဵၼ်ႁႅင်းသိုၵ်းရၶႅင်ႇ ယၢမ်းလဵဝ်ၼႆႉ မီးထိုင် 25,000 ထိုင် 30,000 ၼႆသေ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢဵၼ်ႁႅင်းယႂ်ႇမၢႆ 4 ဝႃႈၼႆယဝ်ႉ။ ၸိူင်ႉႁိုဝ်ၵေႃႈလီ ပဝ်ႉမၢႆၶေႃႈယိူင်းဢၢၼ်းၵဝ်ၶႃႈ ဢၼ်ၶႂ်ႈမႃးလၢတ်ႈထတ်းသၢင်ၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵွပ်ႈသင် တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းရၶႅင်ႇ ALA လႄႈ တပ်ႉသိုၵ်းရၶႅင်ႇ AA ၶဝ်ဢမ်ႇတိုၵ်းၵၼ်၊ ၵွပ်ႈသင် တပ်ႉသိုၵ်းပူတ်းပွႆႇၸၢဝ်းၶိူဝ်းရူဝ်ႇႁိၼ်ႇၵျႃႇ ARSA လႄႈ တပ်ႉသိုၵ်းရၶႅင်ႇ AA ၶဝ်ဢမ်ႇတိုၵ်းၵၼ် ၼႆၼၼ်ႉၵူၺ်း။ မိူဝ်ႈၽွင်းသိုၵ်းရၶႅင်ႇၶဝ် ဢဝ်သိုၵ်းလူင်းမႃးတူင်ႉၼိုင် ၼႂ်းၸႄႈဝဵင်းပလႅၵ်ႉဝႃႉ မိူင်းၶျၢင်း လႄႈ မိူင်းရၶႅင်ႇပွတ်းႁွင်ႇၼၼ်ႉ သိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ်တင်းလၢႆသေ ၶဝ်ႈႁႃႁူမ်ႇတိုၵ်း ၵူႈမိုဝ်ႉၵူႈဝၼ်း။ တေႃႇထိုင်မႃးၼႂ်းပီ 2018 2019 ၸိူဝ်းၼႆႉ လူင်ပွင်ၸိုင်ႈၼၢႆးယွမ် လႄႈ သိုၵ်းမၢၼ်ႈ ပေႃးလႆႈပိုၼ်ၽၢဝ်ႇဝႃႈ တေဢမ်ႇပၼ်ၶႂၢင်ႉတပ်ႉသိုၵ်းရၶႅင်ႇ မႃးပၵ်းသဝ်းၼႂ်းမိူင်းရၶႅင်ႇလႆႈၼႆၵူၺ်းဢမ်ႇၵႃး ပၢႆပိုၼ်ၽၢဝ်ႇပႃးဝႃႈ တပ်ႉသိုၵ်းရၶႅင်ႇ ပဵၼ်ၽူႈၵေႃႇၵၢၼ်ႁၢႆႉၼႆမႃးယဝ်ႉ။ မိူဝ်ႈၽွင်းပၢင်တိုၵ်းသိုၵ်းသိူဝ် တပ်ႉသိုၵ်းရၶႅင်ႇ AA လႄႈ သိုၵ်းမၢၼ်ႈ တိုၵ်ႉပဵၼ်ပၢင်တိုၵ်းသိုၵ်းသိူဝ် ႁၢဝ်ႈႁႅင်းယူႇၼၼ်ႉ ၽၢႆႇသိုၵ်းမၢၼ်ႈၶဝ် ယၢမ်ႈဢဝ်လွၵ်းလၢႆးလိင်ႉလႅၼ် ၵူတ်ႉငေႃး ၸႂ်ႉပရိယႄႇၵၢၼ်မိူင်း ၵၢၼ်သိုၵ်း ၵူႈလွၵ်းလၢႆးလႄႈ တေႃႇသူႈတင်းသိုၵ်းရၶႅင်ႇမႃးယဝ်ႉ။ လွၵ်းလၢႆးဢၼ်သိုၵ်းမၢၼ်ႈၶဝ် ႁၢင်ႈတေႃႇတပ်ႉသိုၵ်းရၶႅင်ႇၼၼ်ႉ ႁဝ်းတေလႆႈႁၼ်မိူၼ်ၼင်ႇ ပိူင်ပဵၼ်တီႈတႂ်ႈၼႆႉ။ သိုၵ်းမၢၼ်ႈ ယၢမ်ႈၶဝ်ႈတီႉၺွပ်းဢဝ် ၵူၼ်းၸၢႆးၸၢဝ်းရူဝ်ႇႁိၼ်ႇၵျႃႇ ဢၼ်ၶဝ်ဢဝ်တူၵ်းၶွၵ်ႈဝႆႉတီႈၶဝ်ၼၼ်ႉ ဢွၵ်ႇမႃးသေ ႁႂ်ႈသႂ်ႇသိူဝ်ႈၶူဝ်းသိုၵ်းရူဝ်ႇႁိၼ်ႇၵျႃႇယဝ်ႉ ႁူမ်ႈၵၼ်ႁဵတ်းသိုၵ်းရူဝ်ႇႁိၼ်ႇၵျႃႇၵႂႃႇပွမ်သေ ၶဝ်ႈလုမ်းတပ်ႉပၢင်သဝ်း တပ်ႉသိုၵ်းရၶႅင်ႇၶဝ် လၢႆပွၵ်ႈလၢႆၵမ်း ပုၼ်ႈတႃႇတေၽၢမ်းတႃႁႂ်ႈ တပ်ႉသိုၵ်းရၶႅင်ႇလႄႈ သိုၵ်းရူဝ်ႇႁိၼ်ႇၵျႃႇၶဝ် ႁၼ်ၽိတ်းၵၼ်သေ တိုၵ်းၵၼ်။ ၵူၺ်းၵႃႈ ၽႅၼ်ဢၼ်ၼႆႉ တပ်ႉသိုၵ်းရၶႅင်ႇၶဝ် ႁူႉဝႆႉလီငၢမ်းလႄႈ ဢမ်ႇပဵၼ်မႃးၼင်ႇသိုၵ်းမၢၼ်ႈၶဝ် မုင်ႈမွင်းဝႆႉ။ မိူဝ်ႈႁူႉဝႃႈ ဢမ်ႇပဵၼ်မႃးၼင်ႇဢၼ်ၶဝ်ဝၢင်းၽႅၼ်ယဝ်ႉၼၼ်ႉၵေႃႈ ၶဝ်ၸင်ႇမႃးဝၢင်းၽႅၼ်လွၵ်းလၢႆးမႂ်ႇထႅင်ႈလၢႆးၼိုင်ႈ။ လၢႆးၼႆႉတႄႉ တေဢိင်ၼိူဝ်ၼမ်ႉၸႂ်ႁၵ်ႉၸၢတ်ႈၵူၼ်းမိူင်းရၶႅင်ႇလႄႈ ၼမ်ႉၸႂ်ပႅင်းၸင်းၵူၼ်းၶိူဝ်းၵလႃးမုသလိမ်ႇၼၼ်ႉသေ ဝၢင်းၽႅၼ်ယဝ်ႉ။ ၵွပ်ႈဝႃႈ ၸၢဝ်းၶိူဝ်းရၶႅင်ႇၶဝ် ၼႂ်းႁူဝ်ပၢၵ်ႇ 95 ပုၼ်ႈၼႆႉ ၶဝ်မီးၸႂ်ပႅင်းၸင်းၼိူဝ်ၵလႃးမုသလိမ်ႇတႄႉတႄႉ။ ၵွပ်ႈၼႆလႄႈ ၶဝ်ၸင်ႇၶဝ်ႈမႃးဝၵ်ႉတဝ်ႈဢဝ်တိုဝ်ႉတၢင်းဢၼ်ၼႆႉ ပုၼ်ႈတႃႇတေယွင်ႈပၼ်ႁႂ်ႈၵူၼ်းမိူင်းရၶႅင်ႇလႄႈ တပ်ႉသိုၵ်းရၶႅင်ႇ AA ၶဝ် ႁၼ်ၽိတ်းႁၼ်ပိူင်ႈၼိူဝ်ၵၼ်။ ၽူႈၶၢၼ်ပၢၵ်ႇၼႂ်းလူင်ပွင်ၸိုင်ႈ ၼၢႆးယွမ် ယၢမ်ႈလၢတ်ႈသပ်းလႅင်းၼႄသိုဝ်ႇၶၢဝ်ႇတူဝ်ႈတၢင်းမိူင်းဝႃႈ ၶဝ်မီးလၵ်းထၢၼ် သိုၵ်းရၶႅင်ႇလႄႈ သိုၵ်းရူဝ်ႇႁိၼ်ႇၵျႃႇ ARSA ၶဝ် ႁူမ်ႈၵၼ်တူင်ႉၼိုင် ႁိမ်းလႅၼ်လိၼ်မၢၼ်ႈ ပင်းၵလႃးတဵတ်ႉၼႆယဝ်ႉ။ ဢၼ်ၼႆႉပဵၼ်ၽႅၼ်တႃႇႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းရၶႅင်ႇလႄႈ တပ်ႉသိုၵ်းရၶႅင်ႇၶဝ် တႅၵ်ႇယၢႆႈၵၼ်ၼႆယဝ်ႉ။ လိူဝ်သေၶဝ်ယႃႉႁႂ်ႈၸုမ်းသိုၵ်းရူဝ်ႇႁိၼ်ႇၵျႃႇလႄႈ သိုၵ်းရၶႅင်ႇၶဝ် ႁၼ်ၽိတ်းၵၼ်ယဝ်ႉ ယင်းပၢႆၽၢမ်းပဵၼ်သိုၵ်းရၶႅင်ႇ AA သေ ၶဝ်ႈမႃးတီႉၺွပ်းၶႃႈတၢႆပႅတ်ႈ လုၵ်ႈၸုမ်းၵူၼ်းသိုၵ်းလွတ်ႈလႅဝ်းသဝ်းၶွင်ရၶႅင်ႇ ALA တႃႇႁႂ်ႈသိုၵ်းရၶႅင်ႇ ၼင်ႇၵၼ်ပိုတ်းယိုဝ်းၵၼ်ၶိုၼ်းၼၼ်ႉယဝ်ႉ။ လွၵ်းဢၼ်ၼႆႉၵေႃႈ ၵွပ်ႈသိုၵ်းရၶႅင်ႇ AA ၶဝ် ၵႄႈလိတ်ႈလႆႈလႅတ်းဝႆးလႄႈ ဢမ်ႇပဵၼ်မႃးၼင်ႇဢၼ်ၶဝ်ဝၢင်းၽႅၼ်ၼၼ်ႉ။ ယွၼ်ႉၵွပ်ႈၽၢႆႇသိုၵ်းမၢၼ်ႈလႄႈ ၶႃႈႁၢပ်ႇၵၢၼ်ၶုၼ် ၸုမ်းလူင်ပွင်ၸိုင်ႈ ၼၢႆးယွမ်ၶဝ် တူင်ႉၼိုင်မႃးႁၢဝ်ႈႁႅင်းၼႆလႄႈ ၸုမ်းသိုၵ်းရၶႅင်ႇ AA ၶဝ် ၸင်ႇလႆႈၶဝ်ႈႁူပ်ႉတီႉၺွပ်းဢဝ်တႅၼ်းၽွင်း ၼႂ်းပႃႇတီႇၼူၵ်ႉယုင်းၶဝ် တင်းၼမ်ၵူၺ်းဢမ်ႇၵႃး ၶဝ်ႈမႃးတီႉၺွပ်းဢဝ်ပႃး ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းလွတ်ႈလႅဝ်းသဝ်းၶွင်ရၶႅင်ႇ ALP ALA ၶဝ်ၸိူဝ်းၼႆႉၵႂႃႇ မွၵ်ႇလၢတ်ႈသပ်းလႅင်းၼႄလွင်ႈယိူင်းဢၢၼ်းၶဝ်သေ ႁဵတ်းႁႂ်ႈပွင်ႇၸႂ်လူင်ႉလႅင်းၵၼ်မႃးလႄႈ ၵမ်းလိုၼ်း ၼင်ႇဢၼ်မၢၼ်ႈၶဝ်ဝၢင်းၽႅၼ်ႁႂ်ႈရူဝ်ႇႁိၼ်ႇၵျႃႇ ပိုတ်းယိုဝ်းသိုၵ်းရၶႅင်ႇၵေႃႈ ဢမ်ႇပဵၼ်မႃး၊ ႁႂ်ႈသိုၵ်းရၶႅင်ႇတေႃႇသိုၵ်းရၶႅင်ႇ ပိုတ်းယိုဝ်းၵၼ်ၶိုၼ်းၵေႃႈ ဢမ်ႇပဵၼ်မႃးလႆႈ ၼင်ႇၶဝ်ၽႅၼ်ဝႆႉၼၼ်ႉယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၵဝ်ၶႃႈထတ်းႁၼ်လႆႈဝႃႈ ၽၢႆႇတပ်ႉသိုၵ်းလွတ်ႈလႅဝ်းသဝ်းၶွင်ရၶႅင်ႇ ALP ALA ၶဝ် ဢမ်ႇမီးႁႅင်းသိုၵ်းတႃႇပိုတ်ႇပၢင်တိုၵ်းတေႃႇသိုၵ်းရၶႅင်ႇၵူၺ်းဢမ်ႇၵႃး ဢူၺ်းလီၵၼ်ဢၼ်ဝႃႈၼၼ်ႉၵေႃႈ ဢမ်ႇမီး။ ထႅင်ႈပိူင်ၼိုင်ႈသမ်ႉ ၵူၼ်းၶိူဝ်းရၶႅင်ႇၼႆႉ ၸဵမ်လဵၵ်ႉၸဵမ်ထဝ်ႈ ၸဵမ်မူႇၸဝ်ႈၵူၼ်းႁိူၼ်းၶဝ် မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈရၶႅင်ႇမိူၼ်ၵၼ်ႁႅင်းတႄႉတႄႉ။ ၵွပ်ႈၼႆလႄႈ ၽႅၼ်တႃႇတေဢဝ်ရၶႅင်ႇတေႃႇရၶႅင်ႇ ပိုတ်းယိုဝ်းၵၼ်ၼႆႉ ဢမ်ႇၸၢင်ႈဢဝ်မႃးၸႂ်ႉတေႃႇၸၢဝ်းၶိူဝ်းရၶႅင်ႇလႆႈလႃးလႃးၼၼ်ႉယဝ်ႉ။ သိုၵ်းရူဝ်ႇႁိၼ်ႇၵျႃႇၵေႃႈမိူၼ်ၵၼ် ၵွပ်ႈၶဝ်ႁူႉဝႃႈ ရၶႅင်ႇမီးၼမ်ႉၸႂ်ႁၵ်ႉၸၢတ်ႈႁႅင်းတႄႉတႄႉလႄႈ သင်တေမႃးပိုတ်းယိုဝ်းၵၼ်တင်းသိုၵ်းရၶႅင်ႇ ဢၼ်ၵူၼ်းမိူင်းပၼ်ႁႅင်းၵမ်ႉထႅမ်ၶဝ်ၼၼ်ႉၸိုင် မိူၼ်တင်းဝႃႈ ၶုတ်းလုၵ်းၽင်တူဝ်ၸဝ်ႈၵဝ်ႇၵူၺ်း။ ထႅင်ႈပိူင်ၼိုင်ႈသမ်ႉ ရူဝ်ႇႁိၼ်ႇၵျႃႇၵေႃႈယိုဝ်းမၢၼ်ႈ သိုၵ်းရၶႅင်ႇၵေႃႈယိုဝ်းမၢၼ်ႈမိူၼ်ၵၼ်ၵူၺ်း။ ယွၼ်ႉၼၼ် ၸင်ႇဢဝ်ယိူင်းဢၢၼ်းပဵၼ်ဢၼ်လဵဝ်ၵၼ်သေ ၸင်ႇဢမ်ႇမီးပၼ်ႁႃၵၼ်ၼၼ်ႉယဝ်ႉ။ ၶေႃႈလူပ်းလင် တပ်ႉသိုၵ်းလွတ်ႈလႅဝ်းသဝ်းၶွင်ရၶႅင်ႇ ပဵၼ်ၶၢႆႇမူဝ်းလိၼ်း ဢွၼ်ႁူဝ်ၼမ်းၼႃႈသေ တႄႇၵွတ်ႇၽွတ်ႈမႃးတီႈ ၼႃႈလိၼ်ၵုမ်းၵမ်ယၢင်းၽိူၵ်ႇ KNU ၼႂ်းမိူင်းယၢင်း လႅၼ်လိၼ်ယၢင်းထႆး မိူဝ်ႈၼႂ်းပီ 1969 ၶဝ်ႈမႃးပၵ်းသဝ်းၼႂ်းမိူင်းရၶႅင်ႇ ပီ 1977 သေ လူင်းလၢႆးမိုဝ်း NCA တင်းလူင်ပွင်ၸိုင်ႈမၢၼ်ႈ မိူဝ်ႈပီ 2012။ တပ်ႉသိုၵ်းပူတ်းပွႆႇရူဝ်ႇႁိၼ်ႇၵျႃႇ ARSA တႄႇၶွတ်ႇၽွတ်ႈၼႂ်းပီ 2016 သေ တႄႇပၢင်တိုၵ်းပိုတ်းယိုဝ်းၵၼ်တင်းတပ်ႉသိုၵ်းမၢၼ်ႈ ၼႂ်းပီ 2017 2018 သေ ယဵၼ်ႁၢႆၵႂႃႇ။ တပ်ႉသိုၵ်းရၶႅင်ႇ AA ထုၼ်းမျၢတ်ႉၼၢႆႇ ဢွၼ်ႁူဝ်ၵူၼ်းၼုမ်ႇ 26 ၵေႃႉသေ တႄႇၶွတ်ႇၽွတ်ႈမႃးတီႈငဝ်ႈငုၼ်းလၢႆႇၸႃႇ မိူင်းၶၢင် ပီ 2009။ တႄႇလူင်းပၵ်းသဝ်းတူင်ႉၼိုင် ၼႂ်းမိူင်းၶျၢင်းလႄႈ ၼႂ်းမိူင်းရၶႅင်ႇ ၼႂ်းပီ 2015၊ တႄႇပိုတ်ႇၼႃႈသိုၵ်းယႂ်ႇလူင် တေႃႇသိုၵ်းမၢၼ်ႈ ၼႂ်းပီ 2018 သေ ၶဝ်ႈႁူပ်ႉထူပ်းဢုပ်ႇဢူဝ်းၵၢၼ်မိူင်းၵၼ်သေ ပၢင်တိုၵ်းၸင်ႇယဵၼ်ၵႂႃႇယဝ်ႉ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶေႃႈထတ်းသၢင်ၵၢၼ်သိုၵ်း ပွတ်းဢွၼ်ႇတွၼ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တိုၼ်းႁၼ်မီႇတီႇယႃႇသေ သင်ဝႃႈၶႃႈသိုပ်ႇလဝ်ႈလၢတ်ႈၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈ ဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်း ၶလိပ်ႉဝီႇတီႇဢူဝ်ႇ ဢၼ်တေဢွၵ်ႇမႃးထႅင်ႈႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႉသီလိူင်မူၼ်းၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။